ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 ဝၼ်းၼႆၶႃႈၼေႃႈ လိူၼ်ထူၼ်ႈ 10 ပီ 2025 ၼႆၶႃႈၼေႃႈ။ ႁဝ်းၶႃႈမႃးထတ်းသၢင်တူၺ်း လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈႁဝ်းၵေႃႈ မႃးလႆႈထတ်းသၢင်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈ မီးၵၢၼ်မီးငၢၼ်းၼႆၶႃႈၼေႃႈ။ ၵႂႃႇၸဝ်ႉမႃးၶမ်ႈ ၵၢင်ၶမ်ႈၵေႃႈ ဢမ်ႇၶႂ်ႈၼွၼ်းၶႃႈၼေႃႈ။ ႁဵတ်းၵၢၼ်ႁိုဝ်ၶႂ်ႈၼွၼ်းၵေႃႈ ဢမ်ႇတၼ်းလႆႈ ဢွၵ်ႇမႃးထတ်းသၢင်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းၵေႃႈ ၶႂ်ႈထတ်းသၢင်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်တီႈသိုၵ်းပလွင်ၶဝ်ၶႃႈၼေႃႈ TNLA သိုၵ်းၵူဝ်းၵၢင်ႉ သိုၵ်းၶၢင်ၶဝ် ၸိူဝ်းၼႆႉၶႃႈၼေႃႈ သိုၵ်းလုၵ်ႉၽိုၼ်ႉလၢႆလၢႆၸုမ်း ဢွၼ်ၵၼ်လုၵ်ႉၽိုၼ်ႉႁႅဝ်လႄႈ ယိပ်းၵွင်ႈၵၢင်ႇႁႄတိုၵ်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ႁဝ်းၶႃႈတေလႆႈႁၼ်ၶဝ်ၸဝ်ႈပေႉပဵၼ်ဝဵင်း ပဵၼ်ဝဵင်း ပဵၼ်ဝဵင်းၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈဢၢမ်းၶဝ်ၶႃႈၼေႃႈ ၵျႃႉတႄႉႁေ ၶႅၼ်ႇတႄႉႁေၼႆၼေႃႈ။ ႁဵတ်းသင်လႄႈ သိုၵ်းတႆးႁဝ်းၼႆႉ ဢမ်ႇလုၵ်ႉၽိုၼ်ႉၸွမ်းပိူၼ်ႈလႃႇ။ သိုၵ်းတႆးႁဝ်းၼႆႉ ပေႉယၢမ်ႈပေႉၵူဝ်ဢဝ်ၼႆ ၵမ်ႈၽွင်ႈၵေႃႈ တေပွင်ႇတေၶၢင်းၸိူင်ႉၼႆၼႆၶႃႈၼေႃႈ။ တေပွင်ႇတေၶၢင်းၸိူင်ႉၼႆ။ ၵမ်းလိုၼ်းသုတ်းမႃး ဢၼ်တီႈၶဝ်လုၵ်ႉၽိုၼ်ႉယူႇၸိူဝ်းၼၼ်ႉသမ်ႉၼႆ လုၵ်ႉၽိုၼ်ႉဢဝ်တႃႇၶဝ်ၵူၺ်းၶႃႈၼေႃႈ လုၵ်ႉၽိုၼ်ႉတႃႇၶဝ်ၵူၺ်း။ ႁဝ်းၶႃႈမႃးတူၺ်းသိုၵ်းပလွင် TNLA ၶဝ်ၼႆႉၼႆ ပေႃးဝႃႈၶဝ်တေလႆႈဢမ်ႇလႆႈၼၼ်ႉၶႃႈၼႃႇ ၶဝ်ဝႃႈမိူင်းပလွင်ႁဝ်းၼႆ ဢထမ်ႇမတဵၵ်းတဵင်ႁႂ်ႈၵူၼ်းတႆးဝႃႈ ဢမ်ႇဝႃႈတႆးဝႃႈမၢၼ်ႈၶႃႈၼေႃႈ ဢၼ်ယူႇတီႈၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ တီႈၶဝ်ၵုမ်းၵမ်လႆႈၼၼ်ႉၶႃႈၼႃႇ တဵၵ်းတဵင်ႁႂ်ႈၸႂ်ႉၼုင်ႈၶူဝ်းပလွင် တဵၵ်းတဵင်ႁႂ်ႈလၢတ်ႈၵႂၢမ်းပလွင် တဵၵ်းတဵင်ႁႂ်ႈသွၼ်လိၵ်ႈပလွင်ၶႃႈၼေႃႈ။ ႁူင်းႁဵၼ်းမၢၼ်ႈၵေႃႈ ပိတ်းပႅတ်ႈႁႅဝ်ဝႃႈၼႃႇ။ မၢၼ်ႈဢုပ်ႉႁဝ်းမႃး 70 80 ပီၼႆႉ ႁဝ်းဢမ်ႇႁၼ်မၢၼ်ႈတဵၵ်းတဵင်ႁဝ်းတၢၼ်ႇၼႆႉၶႃႈၼေႃႈ။ မိူဝ်ႈၵွၼ်ႇတႄႉ လႅပ်ႈတေမီးယူႇၶႃႈၼေႃႈ တၢင်းမိူင်းၶၢင် ဢၼ်ပီႈၼွင်ႉတႆးလႅင်ၶဝ်ၼႆႉ ၺႃးၸိူင်ႉၼၼ်ယူႇၼႆၶႃႈဝႃႈၼႃႇ။ ၶႃႈယၢမ်ႈလႆႈဢုပ်ႇၵပ်းပီႈၼွင်ႉတႆးလႅင်ႁဝ်းၵမ်ႈၽွင်ႈၶႃႈၼေႃႈ။ ပီႈၼွင်ႉတႆးလႅင်ႁဝ်းၵမ်ႈၽွင်ႈၵေႃႈဝႃႈ မၢၼ်ႈၼႆႉမႃးၸႂ်ႉႁဝ်းလၢတ်ႈၵႂၢမ်းမၢၼ်ႈ ၼုင်ႈၶူဝ်းမၢၼ်ႈ သွၼ်လိၵ်ႈမၢၼ်ႈႁႂ်ႈၼႆ။ ပီႈၼွင်ႉတႆးလႅင်ၶဝ်ၼႆႉ ၶဝ်ၶႅၼ်ႇၵႂၢမ်းမၢၼ်ႈၶႃႈၼႃႇ လၢတ်ႈမၢၼ်ႈမိူၼ်မၢၼ်ႈဢႃႉ ပီႈၼွင်ႉတႆးလႅင်ၶဝ်ၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇၵွၼ်ႇ မိူဝ်ႈပၢၼ်ၼေႇဝိၼ်းၶိုၼ်ႈမႃးဢုပ်ႉပိူင်ႇၼၼ်ႉ လႅပ်ႈၺႃးတဵၵ်းတဵင်ၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းၼႃႇ မိူဝ်ႈပၢၼ်ႁဝ်းၼႆႉမႃးတႄႉၵေႃႈ လွင်ႈတဵၵ်းတဵင်ၸိူင်ႉၼၼ်ၼႆႉ ႁဝ်းၶႃႈဢမ်ႇပႆႇယၢမ်ႈလႆႈႁၼ်ၼင်ႇၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၸဝ်ႈၵၢၼ်းယွတ်ႈၶဝ်ပဵၼ်လုၵ်ႈႁဵၼ်းၶႃႈၼေႃႈ၊ ၸဝ်ႈၵၢၼ်းယွတ်ႈၶဝ်ပဵၼ်လုၵ်ႈႁဵၼ်းၸၼ်ႉၸွမ် ၶဝ်ဢွၵ်ႇၵႂႃႇလႄႇႁႃသွၼ်လိၵ်ႈတႆးၶၢဝ်းမႆႈ ၸွမ်းၼွင်ႁႃးယႃႈၸိူဝ်းၼႆႉၶႃႈၼေႃႈ၊ ၸွမ်းထုင်ႉပုင်းၼွင်ဝၢၼ်ႈ ပီႈၼွင်ႉၶဝ်ၸိူဝ်းၼႆႉၼႆၵေႃႈ ထုၵ်ႇမၢၼ်ႈလမ်းတီႈလမ်းယွပ်းၼႆၶႃႈၼေႃႈ၊ ဢမ်ႇပၼ်သွၼ်လိၵ်ႈတႆးၼႆ။ ၼႆႉၵေႃႈ ႁဝ်းၶႃႈယၢမ်ႈလႆႈယိၼ်းၼႂ်းပိုၼ်းၸဝ်ႈၵၢၼ်းယွတ်ႈၶႃႈၼေႃႈ။ ၸဝ်ႈၵၢၼ်းယွတ်ႈၼႆႉၵေႃႈ ၸႂ်လမ်ၼႃႇႁေလႄႈ ၶဝ်ႈမႃးဝႅၵ်ႇၵွင်ႈ တေႃႇသူႈသိုၵ်းမၢၼ်ႈၶိုၼ်းၼႆၶႃႈၼေႃႈ၊ မႃးဝႅၵ်ႇၵွင်ႈတီႈၼႂ်းၸဝ်ႈၶုၼ်သႃႇ မႆႈသိုၵ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၵူၺ်းၵႃႈ လင်လင်မႃးၼႆႉ ႁဝ်းၶႃႈၵေႃႈလႆႈႁၼ်မၢၼ်ႈပၼ်လူမ်လၢမ်ႁဝ်းၶႃႈၼေႃႈ။ ပၢင်သွၼ်လိၵ်ႈတႆးၶၢဝ်းမႆႈၵေႃႈ ပိုတ်ႇလႆႈလၢႆတီႈလၢႆဝဵင်း မိူၼ်ၸိူင်ႉၼင်ႇ တၢင်းလွႆၵေႃႇ မိူင်းယၢင်းၶဝ်ၸိူဝ်းၼႆႉ မိူင်းတႆးပွတ်းႁွင်ႇၶဝ် လၢႆလၢႆတီႈၸိူဝ်းၼႆႉ လႆႈႁၼ်သင်ႇၶႃႇၸဝ်ႈၼမ်းၼႃႈယဝ်ႉလႄႈ ဢွၼ်ၵၼ်ပိုတ်ႇပၢင်သွၼ်လိၵ်ႈတႆးၶၢဝ်းမႆႈမႃးၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈၵေႃႈ ယိၼ်းၸူမ်း ၶွပ်ႈၶုၼ်မုၼ်တၢင်ႇတီႈ သြႃႇၸဝ်ႈသင်ႇၶႃႇၸဝ်ႈၶဝ် ဝႆႉၼမ်ႉၼၵ်းလိၵ်ႈတႆးႁဝ်းယဝ်ႉလႄႈ သွၼ်မႃးၶႃႈၼေႃႈ။ မိူဝ်ႈၽွင်းမၢၼ်ႈတဵၵ်းတဵင်လိၵ်ႈတႆးႁဝ်းၶႃႈၼၼ်ႉၼႆႉ လိၵ်ႈတႆးႁဝ်းၶႃႈၼႆႉ ၵိုတ်းၼိူဝ်ၵၢၼ်ၼိူဝ်ၵျွင်းၵူၺ်းၶႃႈ။ ၸွမ်းႁိူၼ်းၸွမ်းယေးၼႆႉ ဢမ်ႇလႆႈသွၼ်ၶႃႈၼေႃႈ။ ယွၼ်ႉၼၼ်လႄႈ လိၵ်ႈတႆးႁဝ်းၶႃႈၼႆႉ ဢမ်ႇလႆႈၶဝ်ႈၼႂ်းႁူင်းႁဵၼ်းလူင်ပွင်ၸိုင်ႈ။ လိၵ်ႈတႆးႁဝ်းၶႃႈၼႆႉ တူၵ်းတႅမ်ႇလိူဝ်ၵႃႈလိၵ်ႈမၢၼ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ လိၵ်ႈမၢၼ်ႈသမ်ႉ တူၵ်းတႅမ်ႇလိူဝ်လိၵ်ႈထႆးထႅင်ႈၶႃႈၼႃႇ။ မၼ်းမီးပဵၼ်သၢင်ႈပဵၼ်သၢင်ႈၵၼ်ၶိုၼ်ႈမႃးၸိူင်ႉၼႆၶႃႈ။ ယွၼ်ႉပိူဝ်ႈၼၼ်ၼႆ ၵူၼ်းတႆးႁဝ်းၶႃႈၵေႃႈ ၽၢႆႇၵၢၼ်ဝၢၼ်ႈၵၢၼ်မိူင်းလႄႈသင်ၶႃႈၼေႃႈ၊ ၽၢႆႇ ပၢႆးႁူႉပၢႆးႁၼ် ၵူႈၸိူဝ်ႉၵူႈမဵဝ်းၼႆႉ တေသူႈမၢၼ်ႈဢမ်ႇပေႃးလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ၶဝ်လႆႈမီးႁူင်းႁဵၼ်းမႃး ၸဵမ်မိူဝ်ႈၵေႃႇတင်ႈ မိူင်းႁူမ်ႈတုမ် 1947 မႃးၶႃႈၼေႃႈ။ တႆးႁဝ်းၶႃႈၼႆႉၼႆ တေသွၼ်လိၵ်ႈတႆး ၵႃႈၶႃႈငၢၼ်းၵူၺ်းၵေႃႈ လႆႈလၵ်ႉလွမ်သွၼ်ၶႃႈၼေႃႈ။ ႁူင်းႁဵၼ်းႁဝ်းၶႃႈၵေႃႈ ပၢႆႇမီးႁဵတ်းၼႆ ႁဵတ်းႁႂ်ႈလိၵ်ႈတႆးႁဝ်းၶႃႈၼႆႉ တူၵ်းတႅမ်ႇတူၵ်းယေႃးၵႂႃႇတႄႉတႄႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ပၢႆးပိင်ႇၺႃႇမၼ်းၵေႃႈ ပႆႇၶိုတ်းမၢၼ်ႈၶႃႈၼေႃႈ။ မၢၼ်ႈသမ်ႉပႆႇၶိုတ်းထႆးထႅင်ႈၵွၼ်ႇၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ မၢၼ်ႈၼႆႉၵေႃႈ ၵုမ်ႇႁိမ်ဢႃႇၼႃႇၵၼ် ၵဝ်ၽိတ်းမႂ်း မႂ်းၽိတ်းၵဝ်ၶႃႈၼေႃႈ။ ႁဝ်းၶႃႈႁၼ်ပလွင်ၼႆႉ ၶဝ်တိုၵ်းသိုၵ်းမၢၼ်ႈ ပေႉၶိုၼ်ႈမႃးၼႆႉၼႆ ၵွပ်ႈပိူဝ်ႈဝႃႈမီး ပီႈၼွင်ႉဝႃႉ UWSA ယူႇၽၢႆႇလင်ႁဝ်းႁေ ပၼ်ႁႅင်းၶႃႈၼေႃႈ။ ဢၼ်ယူႇၽၢႆႇလင်ႁႅင်းဝႃႉ UWSA ၶႃႈ သမ်ႉပဵၼ်ၶႄႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉ မႃးလူင်းတိုၼ်းၼႂ်း ၼႃႈလိၼ်ဝႃႉၼႆႉ မႁႃႇသၢၼ်ၶႃႈၼေႃႈ။ ၼမ်တႄႉၼမ်ဝႃႈ ပေႃႇရိသတ်း ဢမ်ႇဝႃႈ ပေႃႇရိသတ်းသီၶၢဝ် သီလမ် သီထဝ်းၶႃႈၼေႃႈ ၵူႈၸိူဝ်ႉၵူႈမဵဝ်းဢႃႉ မႃးပိုတ်ႇၵႅင်ႉၶေႃးသႅၼ်ႇတိူဝ်ႇ ပိုတ်ႇၶႃႇသီႇၼူဝ်ႇ ပၢင်တေႃႇပၢင်လွင်းၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇပေႃႇရိသတ်း ၵူႈၸိူဝ်ႉၵူႈမဵဝ်း ၼႂ်းပိုၼ်ႉတီႈဝႃႉၶႃႈၼေႃႈ။ ဝႃႉၵေႃႈ ႁပ်ႉဢဝ်ၵူႈမဵဝ်း တွၼ်ႈတႃႇၶဝ်တေလႆႈငိုၼ်းၶႃႈၼေႃႈ။ ယဝ်ႉၵေႃႈ ႁဵတ်းပႃးမိူင်ရႄႉ မိူင်ထွင်းၶမ်း မိူင်ထၢတ်ႈရႄႉလႄႈ ဢိူတ်ႉၸိူဝ်းၼႆႉ ဢဝ်သူင်ႇၶဝ်ႈၶၢႆၼႂ်းမိူင်းၶႄႇၶႃႈၼေႃႈ။ ၸဵမ်မိူင်ထၢၼ်ႇႁိၼ် ၸဵမ်ထၢင်သႅင် မိူင်းသူႈ မိူင်းၵုတ်ႈ ၽႃၵၢၼ်ႉ ၸိူဝ်းၼႆႉၵေႃႈ ပႃးပီႈၼွင်ႉဝႃႉၶဝ် ၵႂႃႇလူင်းတိုၼ်းဝႆႉတင်းၼမ်ၶႃႈၼေႃႈ။ ပီႈၼွင်ႉဝႃႉၶဝ်ၼႆႉ ယွၼ်ႉပိူဝ်ႈဝႃႈ ဢမ်ႇၺႃးပၢင်တိုၵ်းၶႃႈၼေႃႈ။ မိူဝ်ႈပၢၼ်ၶုၼ်သႃႇၵေႃႈ သိုၵ်းမၢၼ်ႈပၼ်ႁႅင်းၶဝ် ႁႂ်ႈတိုၵ်းၶုၼ်သႃႇ ႁႂ်ႈၶူၼ်ႉလူမ်ႉၶုၼ်သႃႇၶႃႈၼေႃႈ။ ဝၢႆးသေၶုၼ်သႃႇဝၢင်းၶိူင်ႈပၼ်မၢၼ်ႈယဝ်ႉၼႆ ၶဝ်ဢမ်ႇလႆႈတိုၵ်းၸုမ်းလႂ် ၶဝ်ၵေႃႈလႆႈလူင်းတိုၼ်းထၢင်ႇႁၢင်ႈၶႃႈၼေႃႈ။ ႁွင်ႉဢဝ်တိုၼ်းမိူင်းၶႄႇ ပေႃႇရိသတ်းမိူင်းၶႄႇၼႆႉ လင်ႇလႆၶဝ်ႈမႃးၼႂ်းမိူင်းၶဝ် မႃးပိုတ်ႇပၢင်တေႃႇပၢင်လွင်း ဝွၼ်ႇၶႃႇသီႇၼူဝ်ႇ ၵူႈၸိူဝ်ႉၵူႈမဵဝ်းၼႆႉ လႆႈငိုၼ်းၼမ်မႁႃႇသၢၼ်။ ၵမ်းၼႆႉ ပီႈၼွင်ႉဝႃႉၶဝ်ၵေႃႈ သမ်ႉမီး ဢၼ်ႁဵတ်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ သိုဝ်ႉမႃးတၢင်းမိူင်းၶႄႇႁေလႄႈ ႁဵတ်းဢွၵ်ႇၶၢႆပၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉၵေႃႈ သမ်ႉသိုဝ်ႉဢဝ်ၵွင်ႈတီႈပီႈၼွင်ႉဝႃႉသေ သမ်ႉယိုဝ်းမၢၼ်ႈၶႃႈၼေႃႈ သမ်ႉလုၵ်ႉၽိုၼ်ႉတေႃႇသူႈမၢၼ်ႈ။ မၢၼ်ႈၼႆႉ ၶႂ်ႈၵွႆၵႂႃႇတိၵ်းတိၵ်း ၵွႆၵႂႃႇတိၵ်းတိၵ်း ဢဝ်ၼႆ ၵမ်းလိုၼ်းသုတ်းမႃး တတ်းတႃတတ်းတၢင်း လွင်ႈတႃႇတေတေႃႉတၢင်ႇၵုၼ်ႇၶၢႆၶဝ်ႈၼႂ်းမိူင်းၶႄႇၵေႃႈ မိူၼ်ၸိူင်ႉၼင်ႇ တၢင်းသူၺ်ႇလီႇၸေႊၵဝ်ႇ ၸိူဝ်းၼႆႉၶႃႈၼေႃႈ တၢင်းမူႇၸေႊၼႆႉၵေႃႈ သဵၼ်ႈတၢင်းၼႆႉၵေႃႈ ၶၢတ်ႇပႅတ်ႈၶႃႈၼေႃႈ။ ဢမ်ႇလင်ႇလႆၶဝ်ႈလႆႈဢဝ် တၢင်းလဝ်ႉၵၢႆႇ ၸိူဝ်းၼႆႉၶႃႈၼေႃႈ လဝ်ႉၵၢႆႇ ႁဵတ်းႁႂ်ႈသဵၼ်ႈလိူတ်ႈယႂ်ႇၶွင်မိူင်းၶႄႇၼၼ်ႉ ၶႂ်ႈမီးပၼ်ႁႃမႃးၶႃႈၼေႃႈ ဢၼ်တွၼ်ႈတႃႇတေလႆႈငိုၼ်းၶဝ်ႈၼႂ်းမိူင်းၶႄႇ။ ၵွပ်ႈပိူဝ်ႈဝႃႈ ၶႄႇၼႆႉ ဢမ်ႇၸၢင်ႈသိုဝ်ႉဢဝ်ရႄႈထၢတ်ႈ ရႄႈလႄႈဢိူတ်ႉ ၵူႈၸိူဝ်ႉၵူႈမဵဝ်း တၢင်းမိူင်းၶၢင် ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ ၶႄႇၶဝ်ၵေႃႈ ပိၵ်ႉၽၵ်းတူလၢၼ်ႇ ၶၢင်ၵေႃႈ ပိၵ်ႉၽၵ်းတူလၢၼ်ႇၶႃႈၼေႃႈ။ ႁဵတ်းၼႆ ၶႄႇၶဝ်ၵေႃႈ ပၢႆးမၢၵ်ႈမီးၵေႃႈ တုမ်ႉတိူဝ်ႉ ၶႄႇၶဝ်ၵေႃႈ ၶိုၼ်းမႃးဝူၼ်ႉတူၺ်း ငဝ်ႈႁၢၵ်ႈသၢၵ်ႈသေႇမၼ်းဝႃႈ ဢေႃႈ မၼ်းပဵၼ်မႃးၵႃႈလႂ်ဢေႃႈ။ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ႁွင်ႉၵၼ်မႃးဢုပ်ႇၵုမ်ၵၼ် ပဵၼ်ႁႃႈပွၵ်ႈႁႃႈၽဝ် ဢမ်ႇတူၵ်းလူင်းၵၼ်လႆႈသေပွၵ်ႈၼႆ မႃးဝူၼ်ႉၵႂႃႇဝူၼ်ႉမႃး ၵမ်းၼႆႉ မၢၼ်ႈၶဝ်ၼႆႉၵေႃႈ သမ်ႉၵႂႃႇလၢတ်ႈဝႃႈ ဝႃႉၼႆႉၸွႆႈဢိူဝ်ႈ သူယႃႇပေၸွႆႈဝႃႉၼႆ။ ပေႃးၶႄႇႁူႉတူဝ်ၼႆႉ ၶႄႇၵေႃႈၶိုၼ်းၵူတ်ႇထတ်း ၶႄႇၼႆႉၵေႃႈၶိုၼ်း ႁုပ်ႈသိမ်းဢဝ်တီႈလိၼ်ပီႈၼွင်ႉဝႃႉ ငိုၼ်းဢၼ်ပီႈၼွင်ႉဝႃႉၵႂႃႇၽၢၵ်ႇဝႆႉၼႂ်းမိူင်းၶႄႇၸိူဝ်းၼၼ်ႉၶႃႈၼေႃႈ။ ၼမ်တႄႉၼမ်ဝႃႈ မႁႃႇသၢၼ်ၶႃႈ။ မိူဝ်ႈပူၼ်ႉမႃး လိူၼ်သွင်လိူၼ်ၼႆႉ ႁဝ်းၶႃႈတေလႆႈၼႄႁၼ်ၼႂ်းၶၢဝ်ႇၶႃႈၼေႃႈ။ ၶႄႇၼႆႉ ႁုပ်ႈသိမ်းပႅတ်ႈတူဝ်ၼႆႉ ပိၵ်ႉပႅတ်ႈပၢႆးမၢၵ်ႈမီးၶွင်ပီႈၼွင်ႉဝႃႉၶဝ် ၵူဝ်းၵၢင်ႉၶဝ်ၶႃႈၼေႃႈ။ ႁဵတ်းၼႆႁေၵေႃႈ ၵမ်းၼႆႉ ဢၼ်ၶႄႇ ဢၼ်ဝႃႉၶဝ်ၼႆႉ ဢမ်ႇၸၢင်ႈႁႂ်ႈဢဝ်ငိုၼ်းတီႈလႂ်မႃးၸွႆႈပလွင် တႃႇတေတိုၵ်းသိုၵ်းမၢၼ်ႈၼေႃႈၶႃႈၼႃႇ။ ပေႃးႁဵတ်းၼၼ်ၼေႃႈၼႆ သိုၵ်းမၢၼ်ႈၼႆႉၵေႃႈ ႁိုၵ်းႁိူမ်ၶိုၼ်ႈမႃး၊ ၶႄႇၼႆႉၵေႃႈ သမ်ႉၸွႆႈသိုၵ်းမၢၼ်ႈၼေႃႈ။ ၵမ်းၼႆႉ မီးသင်ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ထုမ်ႈၶၢႆပၼ်မၢၼ်ႈတႄႉတႄႉ။ ၵမ်းၼႆႉ မၢၼ်ႈၵေႃႈသိုဝ်ႉဢဝ်၊ ပေႃးသိုဝ်ႉဢမ်ႇပေႉလႆႈၵေႃႈ ၸိူဝ်းဢဝ် ၵွႆႈၸၢႆႇထီႉလင် ပွၵ်ႈဢိတ်းပွၵ်ႈဢွတ်းႁႂ်ႈၼႆ မိူၼ်ၸိူင်ႉၼင်ႇ ႁိူဝ်းၼမ်ႉမၼ်း ႁိူဝ်းမိၼ်ဝႃႈ မိူၼ်ၸိူင်ႉၼင်ႇဝႃႈ မၢၵ်ႇႁိူဝ်းမိၼ် 500 ပွၼ်းဝႃႈ 200 500 ပွၼ်းဝႃႈ ၼႆၸိူင်ႉၼႆၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၼႆႉ မၢၼ်ႈၶဝ်ၵေႃႈ သိုဝ်ႉဢဝ်တီႈမိူင်းၶႄႇ သိုဝ်ႉ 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 ဝႆႉၵၢင်ဝၼ်းၵၢင်ၶိုၼ်းၼႃႇ။ ၵမ်းၼႆႉ မၢၼ်ႈၼႆႉ ဢဝ်ႁိူဝ်းမိၼ်ၼႆႉ ၵႂႃႇပွႆႇႁႂ်ႈဝၢၼ်ႈပလွင်ဝႃႈ ၵႂႃႇပွႆႇႁႂ်ႈၵျွင်းပလွင် ပရိူင်ႈတေႃႇထိုင်ပီႈၼွင်ႉ မိူင်းတၢင်ႇၵျွၵ်ႉမႄး ပေႃးဢွၵ်ႇမႃးပရထူင်ႉပိုၼ်ၽၢဝ်ႇၼၼ်ႉၶႃႈၼႃႇ။ ႁႂ်ႈ TNLA ၼႆႉ ၶၢႆႉဢွၵ်ႇဝၢၼ်ႈၵႂႃႇသေၵမ်း ယႃႇပေယူႇၼႂ်းဝၢၼ်ႈၼႆ မၼ်းတုမ်ႉတိူဝ်ႉၵူၼ်းဝၢၼ်ႈတႄႉ။ TNLA ၸိူဝ်းၼႆႉ ႁၢမ်ႈဢဝ်ၵူၼ်းဝၢၼ်ႈႁဵတ်းႁူဝ်ႉမၼ်း မိူၼ်ၸိူင်ႉၼင်ႇသိုၵ်းႁႃးမၢတ်ႉၶႃႈၼေႃႈ။ သိုၵ်းႁႃးမၢတ်ႉၼႆႉၵေႃႈ ယူႇၸွမ်းၵႄႈဝၢၼ်ႈၵႄႈၵူၼ်း ႁႅဝ်ၵေႃႈ ယိုဝ်းသိုၵ်းဢိတ်ႇသရေးႁႂ်ႈၼႆၼၼ်ႉၼႃႇ။ ဢိတ်ႇသရေးႁဝ်း ၵူင်တိူဝ်ႉၵူၼ်းမိူင်းၼႆႉ ပေႃးၶႂ်ႈႁႂ်ႈၸိုဝ်ႈတႄႉတႄႉ မိူဝ်ႈတႄႇၼႆႉ ၵမ်းလိုၼ်းသုတ်းမႃး ဢိတ်ႇသရေးႁဝ်း မၢင်ႇသႂ်ႇမူတ်းဢႃႈ ဝႆႉႁူင်းႁဵၼ်း ဝႆႉၵျွင်း ၵူႈၸိူဝ်ႉၵူႈမဵဝ်း ႁၢမ်ႈမႅတ်ႈမူတ်းဢႃႈၶႃႈၼႃႇ။ ၼႆႉၵေႃႈ ၵူၼ်းတၢႆၵႂႃႇ ဢၢၼ်ႇႁူဝ်မိုၼ်ႇမၼ်းၶႃႈၼေႃႈ လွင်ႈဢိတ်ႇသရေးၼႆႉၶႃႈၼႃႇ။ ႁၢင်ႈဝႃႈ ၵူၼ်းႁႃးမၢတ်ႉၼႆႉ တၢႆၵႂႃႇတီႈ 60,000 ပၢႆၼႆၶႃႈၼႃႇ။ ၵူၼ်းမိူင်းၶဝ်ၼႃႇ တဵမ်ၵူၼ်းမိူင်းၵူၼ်းသိုၵ်းၶႃႈၼေႃႈ။ ဢိတ်ႇသရေးၼႆႉ တၢႆၵႂႃႇမွၵ်ႈ 1000 ပၢႆၼႆၶႃႈ။ ႁဵတ်းၼၼ်ၶႃႈ ၼႂ်းၼႃးပလွင်ၶဝ်ၼႆႉၵေႃႈ ဢဝ်ၵူၼ်းမိူင်းႁဵတ်းႁူဝ်ႉၶဝ်ႁႅဝ်လႄႈ ယိုဝ်းၵမ်းၼႆႉ ၶဝ်ယိုတ်းလႆႈပဵၼ် 12 ဝဵင်းၶႃႈၼေႃႈ။ မိူင်းတႆးပွတ်းႁွင်ႇၼႆႉ ၵမ်းၼႆႉ မိူင်းတႆးပွတ်းႁွင်ႇၼႆႉ ၶႂ်ႈသုမ်းမူတ်းယဝ်ႉၶႃႈ။ မိူၼ်ၸိူင်ႉၼင်ႇ ၵျွၵ်ႉမႄး ၼွင်ၶဵဝ်ၼႆႉ သုမ်းမၼ်းတင်းပိူၼ်ႈၶႃႈၼေႃႈ။ ပေႃးႁုပ်ႈသိမ်းၼွင်ၶဵဝ်လႄႈ မႃးၵျွၵ်ႉမႄး ၵျွၵ်ႉမႄးလႄႈ မိူဝ်ႈပူၼ်ႉမႃး မိူဝ်ႈဝႃး မိူဝ်ႈသိုၼ်းၼႆႉ သီႇပေႃႉ မၢၼ်ႈႁုပ်ႈသိမ်းလႆႈၶိုၼ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသင်ဢႃႈၼႆ ယွၼ်ႉပိူဝ်ႈဝႃႈ ႁူဝ်ဢမ်ႇမႃးၵေႃႈ ႁၢင်ႁႅင်ႈၼၼ်ႉၶႃႈၼႃႇ။ တၵၢမ်ႇထႅင်ႈၵေႃႈ မုၼ်ၸဝ်ႈၽႃၼၼ်ႉ ပိူၼ်ႈဝႃႈၼၼ်။ မေႃၵႂၢမ်းၸၢႆးသၢင်ႇသေႃး ၸၢႆးသၢင်ႇယွၼ်း ဢမ်ႇႁူႉၶႃႈၼႃႇ။ ပေႃးႁူဝ်ဢမ်ႇမႃးၵေႃႈ ႁၢင်ႁႅင်ႈဝႃႈ ၼႂ်းၵႂၢမ်းမၼ်းၸၢႆးၼၼ်ႉၶႃႈၼႃႇ။ ပေႃးတၵၢမ်ႇထႅင်ႈၵေႃႈ မုၼ်ၸဝ်ႈၽႃၼၼ်ႉၼႃႇ။ ၼႆႉ ႁူဝ်မၼ်းမႃးၼႃႇ ႁူဝ်မၼ်းမႃး ဢၼ်ဝႃႉၶဝ်ၼႆႉ ႁၢမ်ႈၶႄႇပိၵ်ႉပႅတ်ႈ ႁူးၼမ်ႉမၼ်းဢဝ်ၼႃႇၼႃႇ။ ၶႄႇပိၵ်ႉပႅတ်ႈႁူး ႁူဝ်မၼ်းမႃး ႁၢင်မၼ်းႁႅင်ႈၼႃႇ ႁၢင်မီးႁႅင်း ဢဝ်ၵေႃႈ မီးႁႅင်းၵွင်ႈႁႅင်းၵၢင်ႇ ဢဝ်ၵေႃႈ မၢၼ်ႈၶဝ်တူပ်ႇပၼ် တူပ်ႇပၼ် တူပ်ႇပၼ် တိၵ်းတိၵ်းၼႆႉ ၵွႆမူတ်းယဝ်ႉၼႃႇၼႃႇ။ ၵမ်းၼႆႉ တွၼ်ႈတႃႇပီႈၼွင်ႉတႆးႁဝ်း မၢၼ်ႈတိုၵ်းပေႉပလွင်ၼႆႉ ၸွင်ႇၸူမ်းႁႃႉၼႆ ၸူမ်းဢေႃႈၼႃႇ။ ပေႃးဢဝ်ၶႃႈဝႃႈၼႆ ၶႃႈၸူမ်းတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ပလွင်ၼႆႉ မၼ်းႁၼ်ၵႅပ်ႈ ပလွင် ပေႃးပိူၼ်ႈဝႃႈ သူဢမ်ႇမီးဝၢၼ်ႈမီးမိူင်း သူသမ်ႉၽိတ်းၸႂ် ၼေႃႈ။ ပေႃးပိူၼ်ႈဝႃႈ ပလွင်ဢၢႆႈ ဢမ်ႇမီးဝၢၼ်ႈမီးမိူင်းၼႆ သမ်ႉၽိတ်းၸႂ်ဢႃႈ။ တီႈယူႇမႃးၸွၼ်ယူႇမိူင်းတႆး ယဝ်ႉၵေႃႈ သမ်ႉမႃးပေႉၵိၼ်တႆး ယဝ်ႉၵေႃႈ သမ်ႉမႃးမတ်ႉၵူၼ်းမိူင်းတႆး ၶႃႈၵူၼ်းမိူင်းတႆး ႁဵတ်းၼႆဢႃႈ။ ပလွင် ႁဵတ်းၵႂႃႇႁဵတ်းမႃးၼႆႉ ဢမ်ႇၶႂ်ႈပၼ်ၵူၼ်းတႆးလၢတ်ႈၵႂၢမ်းတႆးဢႃႈ၊ ႁၢမ်ႈၸႂ်ႉၼုင်ႈၶူဝ်းပလွင် သိူဝ်ႈပလွင် ႁႂ်ႈၵႂႃႇသွၼ်လိၵ်ႈပလွင်ဢႃႈ။ မၢၼ်ႈၼႆႉ ၸမ်တဵၵ်းတဵင်ႁဝ်း ပဵၼ်တၢၼ်ႇၼၼ်ႉၼႃႇၼႃႇ၊ မၢၼ်ႈဢုပ်ႉပိူင်ႇႁဝ်းမႃး 70-80 ပီၼႆႉ ယႃႇပေၼုင်ႈၶူဝ်းတႆး ယႃႇပေလၢတ်ႈၵႂၢမ်းတႆး ယႃႇပေသွၼ်လိၵ်ႈတႆးၼႆ မၢၼ်ႈၸမ်ႁဵတ်းႁဝ်းပဵင်းၼၼ်ႉ။ ပၢႆႉလိၵ်ႈတၢင်းၶဝ်ႈဝဵင်းမိူင်းႁဝ်း ဝၢၼ်ႈႁဝ်းၵေႃႈ မၢၼ်ႈၸမ်မႃးယႃႉၵွႆၼႃႇၼႃႇ။ ပလွင်ၼႆႉ ဢမ်ႇလႆႈလူင် ဢဝ်ၶွၼ်ႉပွၼ်းဢွၵ်ႇၵႂႃႇဢိုဝ်ႇပႅတ်ႈ ဢဝ်ၶေႃသဵမ်ဢွၵ်ႇၵႂႃႇပူၵ်းပႅတ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ပၢႆႉၵႄႈတၢင်းၶဝ်ႈဝဵင်းမိူင်းတႆး ပၢႆႉၶဝ်ႈတၢင်းဝဵင်းသီႇပေႃႉဝႃႈ ဝဵင်းၼမ်ႉၶမ်းဝႃႈ ၵူႈတီႈၵူႈတၢင်းၼႆႉ ဝဵင်းၵူတ်ႉၶၢႆဝႃႈၼႆ ဢဝ်ၶွၼ်ႉပွၼ်းဢွၵ်ႇၵႂႃႇဢိုဝ်ႇပႅတ်ႈ ဢိုဝ်ႇပႅတ်ႈ ဢဝ်လူတ်ႉမႅၵ်ႉၶူဝ်းၵႂႃႇဝူၵ်းပႅတ်ႈၼႃႇ လၵ်းသဝ်ႁိၼ်ဝဵင်းၼမ်ႉၶမ်းၸိူဝ်းၼႆႉ ၼႂ်းတၢင်းႁဵတ်းၵူၼ်းမိူင်းၵေႃႈၼႃႇၼႃႇ။ ပေႃးထၢမ်ၶႃႈဝႃႈ ဢၼ်ပလွင်ႁဝ်းသုမ်းသိုၵ်းၼႆႉ ၸွင်ႇတႆးသူၸူမ်းႁႃႉၼႆ ၶႃႈဝႃႈၸူမ်းဢိူဝ်ႈ။ ႁဝ်းတၢင်းလီၵႂႃႇၸွႆႈမၢၼ်ႈႁဝ်း ယိုဝ်းသူထႅင်ႈၵွၼ်ႇၶႃႈၼႃႇ။ တၢင်းလီၵႂၢတ်ႇလၢင်ႉပလွင်ႁူႉမူတ်းမူတ်းၵွၼ်ႇၶႃႈ ပေႃးဢဝ်ၶႃႈဝႃႈႁႃႉၼႃႇ။ ၵွပ်ႈပိူဝ်ႈဝႃႈ သူမႃးပေႉၵိၼ်တႆး မိူဝ်ႈၵိၼ်တႆးႁႅင်းၼႃႇဢလႃးၼႃႇ။ သူမႃးယူႇၼိူဝ်ၽႅၼ်ႇလိၼ်တႆးဢႃႈ သူၶႂ်ႈသိၵ်ႇဢဝ်ၽႅၼ်ႇလိၼ်တႆးၵႂႃႇထႅင်ႈဢႃႈ။ သူယိုဝ်းပေႉမၢၼ်ႈယဝ်ႉၵေႃႈ သမ်ႉမႃးယိုဝ်းပႃးတႆးထႅင်ႈ။ မိူဝ်ႈၶူဝ်းၶဵဝ်ၸွႆႈသူယိုဝ်းၶူဝ်းလၢႆးၼႆႉ မႃးလႄႈ မိူင်းတႆးပွတ်းႁွင်ႇၼႆႉ ပဵၼ်တီႈၼႃႈတီႈႁဝ်းၼႆႉ ႁဝ်းလူဝ်ႇယိုဝ်းၶူဝ်းလၢႆး RCSS ၼႆႉၼႆ တႃႇၽူင်းၵျေႃႇၵေႃႈ လၢတ်ႈၽႅဝ်ၼႂ်း RFA ပုၼ်ႉၶႃႈလူးၼႃႇ။ ၶၢဝ်ႇဝၼ်းၼႆႉ ၼႃႈတီႈၶွင်ၶူဝ်းလၢႆးၼႆႉ ပဵၼ်လွႆတႆးလႅင်းပုၼ်ႉဢိူဝ်ႈ လႅၼ်လိၼ်တႆးထႆးပုၼ်ႉဢိူဝ်ႈ ႁဝ်းမႃးပွတ်းႁွင်ႇၼႆႉ ပူၼ်ႉၼႃႈတီႈၼႆႉၼႆ SSPP သမ်ႉၵႂႃႇငိူဝ်ႈၸွမ်းပိူၼ်ႈၼၼ်ႉၶႃႈၼႃႇ သမ်ႉၵႂႃႇငိူဝ်ႈၸွမ်းၶဝ် သမ်ႉၵႂႃႇတူၵ်းလွၵ်းၶဝ်ဢႃႈ ၵႂႃႇႁွင်ႉ SSPP မႃးယိုဝ်းၶူဝ်းလၢႆးဢႃႈ ယိုဝ်းတဵင်ႈ SSPP ၵေႃႈ မၼ်းထၢင်ႇဝႃႈ မၼ်းတေလႆႈပိုၼ်ႉတီႈ ထၢင်ႇတေလႆႈၼႃႈတီႈ ႁူမ်ႈၵၼ်ဢဝ်ၼိူဝ်ႉဢဝ်လိူတ်ႈ ႁႅဝ်လႅၵ်ႈဢဝ်မိူင်းတႆးပွတ်းႁွင်ႇၼႆႉ လႅၵ်ႈတႄႉလႅၵ်ႈဝႃႈ ယိုဝ်း ၶႃသွင်ၸုမ်းၼႆႉ ယိုဝ်းၶူဝ်းလၢႆးဢမ်ႇပေႉ ၵမ်းလိုၼ်းသုတ်းမႃး ၵႂႃႇႁွင်ႉဝႃႉ ႁွင်ႉမၢၼ်ႈမႃးၸွႆႈၶဝ်ထႅင်ႈ။ မၢၼ်ႈၵေႃႈပၼ်ၾႆးၶဵဝ်ၶဝ် ပိုတ်ႇသဵၼ်ႈတၢင်းသၢႆတၢင်း ဢမ်ႇမီးၵဵၵ်ႉမီးလၢၼ်ႇၼေႃႈ။ ပေႃးတွၼ်ႈတႃႇၶဝ်တႄႉ တႃႇၶူဝ်းလၢႆးတႄႉ ၶိုၼ်ႈၵႂႃႇၼိူဝ်တၢင်းၵႃးၼႆႉ ဢမ်ႇလႆႈလႃးလႃး မၢၼ်ႈပၼ်ၵႂႃႇ။ ႁဵတ်းၼၼ်ၼေႃႈ ၵေႃႈလိုပ်ႈလမ်းၶူဝ်းလၢႆးၼႆႉ ဝႃႉႁေ ပလွင်ႁေ ၶူဝ်းၶဵဝ်ႁေ မၢၼ်ႈႁေ သီႇၸုမ်းၼႆႉ မၢင်ၸုမ်းလဵဝ်။ ၶူဝ်းလၢႆးၵေႃႈ ဢမ်ႇၶၢမ်ႇလႆႈ ဢမ်ႇဝႃႈသိုၵ်းၸုမ်းလႂ်ၶႃႈ ပေႃးပိူၼ်ႈၼမ်လိူဝ်ႁဝ်းၼႆ ႁဝ်းတေဢမ်ႇပေႉပိူၼ်ႈ။ တေႃႇႁႂ်ႈမၼ်းပဵၼ်သိုၵ်းမၢႆၼိုင်ႈ ၼႂ်းၶွင်ၵမ်ႇၽႃႇၵေႃႈ မၼ်းပေႉပိူၼ်ႈလႆႈၶႃႈ ပေႃးပိူၼ်ႈၼမ်လိူဝ်ႁဝ်းၼႆ။ ၶႃႈဢမ်ႇဝႃႈၶူဝ်းလၢႆးငၢမ်းၶႃႈၼႃႇ၊ ၶႃႈဝႃႈၶူဝ်းလၢႆးၵျႃႉၼႃႇ။ ဢၼ်ၶူဝ်းလၢႆးသုမ်းၵႂႃႇၼႆႉ ဢမ်ႇၸႂ်ႈဝႃႈၶူဝ်းလၢႆးငၢမ်းႁေသုမ်း၊ ၶူဝ်းလၢႆးၼႆႉ လႆႈဝႃႈမၼ်းၵျႃႉ။ ၵွပ်ႈပိူဝ်ႈသင်လႄႈ မၼ်းသုမ်းမႃးၼႆ ၵွပ်ႈပိူဝ်ႈဝႃႈ ပိူၼ်ႈသီႇၸုမ်းဢဝ်ၶႃႈလူး။ ၼႂ်းၵႃႈသီႇၸုမ်းၼႆႉ ဢၼ်ဢဵၼ်ႁႅင်းယႂ်ႇသမ်ႉ သွင်ၸုမ်းဢဝ်ၼႃႇ။ ဝႃႉ UWSA ၼႆႉ ၶႃႈၼႃႇ မၢၼ်ႈၸမ်ႁတ်းတိူဝ်ႉ ႁႅင်းယႂ်ႇယႂ်ႇၵေႃႈ ပေႃးမၢၼ်ႈမႃးပိတ်းဝၢဝ်း ထေႃႇၼမ်ႉလဵင်ႉၶွင်ၶဝ်ပႅတ်ႈႁေၼႆ ၶဝ်ႁူဝ်ၶႅင်ႁူဝ်မႅၵ်ႉမႅၵ်ႉဢႃႉ။ ဝႃႉ UWSA ၼႆႉၵေႃႈ မီးဝၢၼ်ႈမီးမိူင်းမိူၼ်ၵၼ်ၼႃႇ တၢင်းပလွင်ၼႃႇ ၶႂ်ႈမႃးသိၵ်ႇဢဝ်ၽႅၼ်ႇလိၼ်မိူင်းတႆးၵေႃႈ SSPP သမ်ႉငိူဝ်ႈႁေ ၵႂႃႇႁဵတ်းတပႄးၶဝ်ၼႃႇ ၼႃႇ တင်းတင်းတီႈလူဝ်ႇမႃးႁူမ်ႈႁွမ်းလွႆတႆးလႅင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁေ ဢဝ်ၶိုၼ်းၸိုင်ႈတႆးၼႆႉ သမ်ႉၸႂ်ႈ သမ်ႉငိူဝ်ႈႁေ ၵႂႃႇႁဵတ်းတပႄးပိူၼ်ႈ ၸဵမ်မိူဝ်ႈ 1989 ပုၼ်ႉၼႃႇၼႃႇ ၵႂႃႇငိူဝ်ႈႁေ ၵူမ်ႈႁဵတ်း ၵူမ်ႈႁူဝ်ႁဵတ်းတပႄးပိူၼ်ႈႁေ မႃးၽဵဝ်ႈမူၺ်ႉတႆးၼႆႉ သွင်ပွၵ်ႈသွင်ပႃၼ်ၼႃႇ။ ၸဵမ်မိူဝ်ႈ 1971 72 ပုၼ်ႉၼႆႉ ႁမ်ႈၵၼ်တီႈမိူင်းပၼ်ႇၼႆႉၼႃႇ။ တႄႇမိူဝ်ႈပၢၼ်ပုၼ်ႉၼႃႇ တႄႇမိူဝ်ႈပၢၼ်ၸဝ်ႈၼွႆႉၸဝ်ႈၵွၼ်းၸိူင်းၶဝ်ပုၼ်ႉၼႆႉ ၵႂႃႇႁွင်ႉဝႃႉ UWSA မႃးၽဵဝ်ႈမူၺ်ႉတႆးၼႆႉၼႃႇ SSPP ၼႆႉ တၢင်းႁဵတ်းမၼ်းၶႃႈၼႃႇ။ ထိုင်မႃးပၢၼ်ထီႉသွင်ၼႆႉ ၵမ်းၼႆႉသမ်ႉ တႃႉၽူင်းၵျေႃႇ ႁွင်ႉဢဝ်မၼ်းၶႃႈၼေႃႈ ဝႃႈ ႁွင်ႉဢဝ် SSPP ယိုဝ်းၶူဝ်းလၢႆး လိုပ်ႈတင်ႈတႄႇမူႇၸေႊ ၼမ်ႉၶမ်းလူင်းမႃး ႁႂ်ႈထိုင်ပွတ်းၸၢၼ်းၼၼ်ႉၼႃႇ။ ၶႃသွင်ၸုမ်းၼႆႉ ႁူမ်ႈၵၼ်ႁေယိုဝ်းၼႆႉ ပႆႇပေႉၶူဝ်းလၢႆးထႅင်ႈၵွၼ်ႇ။ ၵမ်းလိုၼ်းသုတ်းမႃး ၶႃသွင်ၸုမ်းၼႆႉ ဢဝ်မွၵ်ႇယႃႈၶဝ်ႈတႅၵ်ႇ ႁႂ်ႈၵႂႃႇၽိတ်ႈပၢင်းဝႃႉ ႁႂ်ႈၶၢမ်ႈၶူင်းမႃးၸွႆႈၶဝ်ၼႆ ဝႃႉၵေႃႈမႃးတႄႉ တေႃႇထိုင်မိူဝ်ႈလဵဝ် ပိူၼ်ႈထွႆမိူဝ်းၶိုၼ်းၶႃႈလူး။ ဢၼ်တီႈပိူၼ်ႈမႃးလႆႈ တၢင်းလၢႆးၶႃႈမိူင်းၵိုင်ၸိူဝ်းၼႆႉ လွၵ်ႇၸွၵ်ႇဢၢင်ႇတေႃးၸိူဝ်းၼႆႉ ဝႃႉၶဝ်ၸမ်ထွၼ်သိုၵ်းၶဝ်မိူဝ်းၶႃႈၼႃႇ။ ပိူၼ်ႈမႃးလႆႈတီႈယဝ်ႉၼႃႇ ပိူၼ်ႈၵေႃႈတေၶတ်းၸႂ်ယူႇၵႂႃႇတိၵ်းတိၵ်း ႁႂ်ႈမၼ်းလႆႈဢႃႈ။ ၼႆႉဢႃႈ ၶူဝ်းၶဵဝ်ၵႂႃႇႁဵတ်းတပႄးပိူၼ်ႈ ႁႅဝ်ႁွင်ႉပိူၼ်ႈမႃးၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်း ႁဵတ်းႁႂ်ႈၵူၼ်းမိူင်းတႆးႁဝ်း လႆႈပၢႆႈလႆႈၽၢၼ် လႆႈတၢႆလႆႈၶႂၢႆႉၼႃႇ။ တေႃႇထိုင်မိူဝ်ႈလဵဝ်ဢႃႈ ၸွမ်းလွႆပၼ်းတၢင်ႇ ၵေႃႉရွင်းဝွင်း ၸိူဝ်းၼႆႉၵေႃႈ တိုၵ်ႉႁႃပဵၼ်ဝၢၼ်ႈႁႃးမိူင်းႁႃးယူႇ ယၢမ်းမိူင်းႁႃး ပေႃးႁူၵ်းထူမ်ႈ ႁိူၼ်းၵေႃႈဢမ်ႇမီးၽႂ်ႁတ်းမိူဝ်းယူႇ။ ပေႃးဝႃႈသမ်ႉဝႃႈပဵၼ်ၵူၼ်းၶူဝ်းလၢႆးလူင် ႁဝ်းၸိူဝ်းၼႆႉပဵၼ်ၸႂ်ၶူဝ်းလၢႆး ဢမ်ႇလူဝ်ႇပၼ်ၶဝ်မႃးယူႇ ႁဵတ်းၼႆၼၼ်ႉၼႃႇ။ ယဝ်ႉၵေႃႈ ပလွင်ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ သုမ်းသိုၵ်းၶိုၼ်း။ ၵမ်းၼႆႉ ၽိူဝ်ႇဝႃႈ ပိူၼ်ႈတေတတ်းဢဝ်မိူင်းတႆးမႃးတႄႉတႄႉၼႆ ပိူၼ်ႈႁွင်ႉပႃးၶဝ်ၼႃႇ ၶူဝ်းၶဵဝ် မိူၼ်ၸိူင်ႉၼင်ႇ ပလွင်ၶဝ် ၵူဝ်းၵၢင်ႉၶဝ် ယၶႅင်ႇ AA ၶဝ် သၢမ်ၸုမ်းၼႆႉ လၵ်ႉႁူမ်ႈၵၼ် ႁႅဝ်တိုၵ်းမႃးၼၼ်ႉၼႃႇ။ ၵမ်းၼႆႉ ၽိူဝ်ႇတိုၵ်းလႆႈမိူင်းတႆးပွတ်းႁွင်ႇယဝ်ႉၼႆ ပိူၼ်ႈၽႄပႃး SSPP ပိူၼ်ႈသမ်ႉပၢႆႈလိုပ်ႈၶဝ်ဢွၵ်ႇထႅင်ႈႁႅဝ်လူး။ ပိူၼ်ႈလွၵ်ႇၸႂ်ႉ SSPP ၼၼ်ႉၼႃႇ။ ၵူၼ်းၼႂ်းၶဝ်ၼႆႉ တၢႆၵႂႃႇပဵၼ်လၢႆပၢၵ်ႇလၢႆႁဵင်ဢႃႈ မိူဝ်ႈပၢၼ်ၶဝ်ယိုဝ်းၶူဝ်းလၢႆးၼႆႉၼႃႇ ၵူၼ်းၼႂ်း SSPP ၼႆႉ။ ၵမ်းၼႆႉ ၶူဝ်းလၢႆးႁဝ်းၵေႃႈတၢႆ ၽၢႆႇၶူဝ်းၶဵဝ်ၵေႃႈတၢႆ တႆးတေႃႇတႆး တိုၵ်းၵၼ်ႁေတၢႆၼႆႉ ယွၼ်ႉပိူဝ်ႈၼမ်ႉငိူဝ်ႈၶွင် SSPP ၵႂႃႇႁဵတ်းၶီႈၶႃႈပိူၼ်ႈ ၵႂႃႇႁဵတ်းလုၵ်ႈၼွင်ႉပိူၼ်ႈၼႃႇ။ တင်းတင်းတီႈလူဝ်ႇလႆႈမႃးႁူမ်ႈၶူဝ်းလၢႆးၼႆႉ သမ်ႉႁူမ်ႈဢွင်ႇ သမ်ႉၵႂႃႇႁူမ်ႈပိူၼ်ႈႁႅဝ်လႄႈ မႃးၽဵဝ်ႈမူၺ်ႉၸိူဝ်ႉၶိူဝ်းတႆး မႃးၶႃႈလၢင်ႉၽဝ်ႇၽၼ်းတႆးၶိုၼ်းၼႆႉၼႃႇ။ ၵမ်းပိူၼ်ႈတိုၵ်းမၢၼ်ႈမႃးတႄႉတႄႉ ၶဝ်ၵေႃႈဢမ်ႇႁတ်းၸွႆႈပိူၼ်ႈႁေတိုၵ်းၵဝ်ႇၼႃႇ။ ၵူဝ်မၢၼ်ႈၽဵဝ်ႈမူၺ်ႉၶဝ် ၵူဝ်မၢၼ်ႈၵႂၢတ်ႇလၢင်ႉၶဝ်။ ပေႃးမၢၼ်ႈၸႂ်ႉၶဝ်ထွႆ သမ်ႉဢဝ်ငိုၼ်းႁႅဝ်လႄႈ ၵႂႃႇပၼ်မၢၼ်ႈ ၵႂႃႇမွၼ်ႈမၢၼ်ႈႁႅဝ် ယူႇၵႂႃႇ ယူႇၵႂႃႇ ႁႂ်ႈၼႆပဵၼ်ၵမ်းပဵၼ်ၵမ်း။ ၵမ်းဝႃႈမၢၼ်ႈၸႂ်ႉထွႆ တၢင်းၼၼ်ႉတၢင်းၼႆႉ တၢင်းမိူင်းသူႈ ၵႃႈၼၼ်ႉၵႃႈၼႆႉၼႃႇ ဢဝ်ငိုၼ်းဢွင်ႇၵေႃႈ ၼႅတ်ႈၵႂႃႇမွၼ်ႈမၢၼ်ႈ။ ၵမ်းပေႃးမၢၼ်ႈၸႂ်ႉထွႆတၢင်းၵုၼ်ပွၼ်သၼႄးၼၼ်ႉ ဢဝ်ငိုၼ်းဢွင်ႇၵႂႃႇမွၼ်ႈမၢၼ်ႈ။ ၵမ်းပေႃးမၢၼ်ႈၸႂ်ႉထွႆတၢင်းလွၵ်ႉၸွၵ်ႇဢၢင်ႇတေႃႉ ဢဝ်ငိုၼ်းဢွင်ႇၵႂႃႇမွၼ်ႈမၢၼ်ႈ ႁႂ်ႈၼႆ မၢၼ်ႈၵေႃႈႁမ်ႉၶိုၼ်း ဢမ်ႇၸႂ်ႉၶဝ်ထွႆ ႁႂ်ႈၼႆ လႆႈငိုၼ်းဢွင်ႇၼႃႇ။ ဢဝ်ဝႃႈၸိူင်ႉ ဢဝ်ငိုၼ်းသိုဝ်ႉယူႇဢဝ်ဢႃႈၼႃႇ ငိုၼ်းသိုဝ်ႉယူႇဢဝ် ဢၼ်ၶဝ်ယူႇလႆႈမႃး တေႃႇထိုင်မိူဝ်ႈလဵဝ်ၼႆႉ ၶဝ်ဢဝ်ငိုၼ်းသိုဝ်ႉဢဝ် SSPP ၼႆႉၶႃႈၼႃႇ။ ယွၼ်ႉပိူဝ်ႈၼမ်ႉငိူဝ်ႈၶွင် SSPP လႄႈ မိူင်းတႆးႁဝ်း ၸင်ႇလႆႈပဵၼ်ၽိုၼ်းပဵၼ်ၾႆး ၸင်ႇၵွႆႈလႆႈ ၵူၼ်းမိူင်းတႆးႁဝ်း လႆႈပၢႆႈလႆႈၽၢၼ်။ ၵမ်းၼႆႉသမ်ႉဢဝ် NCA ဝႃႈ NCA ၼႆႉ မၼ်းၽိတ်းဢိူဝ်ႈ မၼ်းလီဢိူဝ်ႈ ၸဝ်ႈယွတ်ႈသိုၵ်းၼႆႉ ၵွတ်ႇဝႆႉ NCA ဢိူဝ်ႈ မၢၼ်ႈၶဝ်ပေႃးဢမ်ႇႁဵတ်းၸွမ်းယဝ်ႉၼႃႇ။ ၶႂ်ႈႁႂ်ႈၸဝ်ႈယွတ်ႈသိုၵ်းၼႆႉ တိုၵ်းမၢၼ်ႈပေႉၸႂ်ဢႃႈၼႃႇ။ မိူဝ်ႈပၢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ပိူၼ်ႈၵႂႃႇလူင်းလၢႆးမိုဝ်း NCA 2015 ၼႆႉဝႃႈ ၵႂႃႇယဝ်ႉ ၸဝ်ႈယွတ်ႈသိုၵ်းၶဝ်ၼႆႉ ၵႂႃႇယဝ်ႉ ၵႂႃႇႁဵတ်းပျီႇတူႉၸိတ်ႉမႃးယဝ်ႉ ၼႆၵေႃႈဝႃႈၼႃႇ။ ပေႃးၵႂႃႇလူင်းလၢႆးမိုဝ်း NCA ၼႆႉ မိူၼ်ၼင်ႇပျီႇတူႉၸိတ်ႉမႃးယဝ်ႉ ၼႆၵေႃႈသမ်ႉဝႃႈ ဢၼ်ပိူၼ်ႈၵႂႃႇလူင်းလၢႆးမိုဝ်း NCA ၼႆႉ ပိူၼ်ႈၵိုတ်းတိုၵ်းၵၼ်ၼႃႇ ဢမ်ႇတိုၵ်းဢဝ်ၼႆ ၶဝ်ၵူဝ်တင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ပိူၼ်ႈယိုဝ်းမၢၼ်ႈ ၸုမ်းလႂ်ဢမ်ႇၸုမ်းလႂ်ၵေႃႈ ၶႂ်ႈႁႂ်ႈၶဝ်ယိုဝ်းမၢၼ်ႈတိၵ်းတိၵ်းၼႃႇ။ ပေႃးယိုဝ်းမၢၼ်ႈၼႆၼႆ မၢၼ်ႈတေမႃးယိုဝ်းၶဝ် ႁႂ်ႈၽၢႆႇၵူၼ်းၶဝ်ၵေႃႈတၢႆ တေဢမ်ႇတင်ႈတူဝ်လႆႈႁေပွၵ်ႈ။ လွင်ႈပၢႆးမၢၵ်ႈမီးဝႃႈ လွင်ႈသၢင်ႈဢဵၼ်သၢင်ႈႁႅင်းဝႃႈ သၢင်ႈႁႅင်းသိုၵ်းဝႃႈ သၢင်ႈႁႅင်းငိုၼ်းဝႃႈၼႆ ၵူႈၸိူဝ်ႉၵူႈမဵဝ်းၼႆႉ မၼ်းတေဢမ်ႇမီးၶၢဝ်းယၢမ်းၼၼ်ႉၼႃႇၼႃႇ။ မၼ်းလူဝ်ႇယိုဝ်းၵၼ်တင်းမၢၼ်ႈယူႇတိၵ်းတိၵ်းဢႃႈ။ ၽိူဝ်ႇဝႃႈပိူၼ်ႈၵိုတ်းတိုၵ်းလူင်းလၢႆးမိုဝ်း NCA ယဝ်ႉၼႆ တူၵ်းၸႂ်ဢႃႈ ၵူႈမူႇၵူႈၸုမ်းၼႆႉၼႃႇ ၸုမ်းယိပ်းၵွင်ႈၵၢင်ႇ ဢၼ်တီႈဢမ်ႇႁၼ်လီၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉၼႃႇ။ NCA ၼႆႉဢမ်ႇလီဢိူဝ်ႈ၊ NCA ၼႆႉပဵၼ်ၶီႈၶႃႈမၢၼ်ႈဢိူဝ်ႈ၊ NCA ၼႆႉပဵၼ်ၶွၼ်ႈတဝ်ႉမၢၼ်ႈၼၼ်ႉၼႃႇ။ ၶႃႈဢမ်ႇႁၼ် NCA ဢမ်ႇလီၵႃႈလႂ်ၶႃႈၼႃႇ။ NCA ၼႆႉမၼ်းလီၶႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ပိူၼ်ႈၵိုတ်းတိုၵ်းၼႆႉ မၼ်းလီတွၼ်ႈတႃႇ သိုၵ်းၼုမ်ႇသိုၵ်းႁၢၼ်ၶဝ် ၸၼ်ႉပႃႈတႂ်ႈၶဝ် တေဢမ်ႇလႆႈၵႂႃႇယိုဝ်းမၢၼ်ႈႁေလႄႈ တေဢမ်ႇလႆႈၵႂႃႇတၢႆထႅင်ႈၼၼ်ႉၼႃႇၼႃႇ။ ပိူၼ်ႈၵေႃႈ ပိူၼ်ႈမီးပေႃႈမီးမႄႈ မီးလုၵ်ႈမီးမေးမိူၼ်ၵၼ်။ ပေႃးဝႃႈၶဝ်တၢႆၵႂႃႇယဝ်ႉၼႆၵေႃႈ လုၵ်ႈဢွၼ်ႇၵေႃႈႁၢမ်းပေႃႈ မေးၵေႃႈႁၢမ်းၽူဝ်ၶႃႈၼေႃႈ။ လုၵ်ႈလၢင်းပိူၼ်ႈၵေႃႈ ဢမ်ႇၶႂ်ႈႁႂ်ႈၵႂႃႇတၢႆ ၼႂ်းၵၢင်ပၢင်တိုၵ်းၶႃႈၼႃႇ။ ဢၼ်ၼႆႉလီၶႃႈၼႃႇ NCA ၼႆႉၶႃႈၼႃႇ။ ၽႂ်ဝႃႈ NCA ဢမ်ႇလီၼႆ မႃးလၢတ်ႈတီႈၶႃႈၼႆႉ ၶႃႈတေတွပ်ႇပၼ်မၼ်းၶႃႈၼႃႇ။ ၵူၼ်းၵေႃႉလႂ်မႃးလၢတ်ႈဝႃႈ NCA ဢမ်ႇလီၼႆ မႃးလၢတ်ႈတီႈၶႃႈၼႆႉၼႃႇ။ NCA မၼ်းဢမ်ႇလီၵႃႈလႂ်လႃႇ။ NCA ၼႆႉ ပွင်ႇဝႃႈ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းၼႆ မူႇၸႂ်ၶႃႈၼႆႉ။ ၵိုတ်းတိုၵ်းၼႆႉ ဢမ်ႇလီၶႃႈႁႃႉ။ ပေႃးဢမ်ႇလီၵေႃႈ လူဝ်ႇလႆႈဢွၼ်ၵၼ်တိုၵ်းလႄႈ ႁႅင်းလႄႈ ဝႃႉၶဝ်သမ်ႉတိုၵ်းမၢၼ်ႈလႃႇဢေႈ။ ပေႃးဝႃႈ NCA ဢမ်ႇလီၵေႃႈ ဝႃႉၶဝ် မိူင်းလႃးၶဝ် ၵူႈမူႇၵူႈၸုမ်းၼႆႉ ႁႅင်းလႄႈ သမ်ႉယိုဝ်းမၢၼ်ႈလႃႇ ယိုဝ်းလႄႈ ယိုဝ်းၸွတ်ႇတူဝ်ႈမိူင်းလႄႈ ပေႃးၵိုတ်းတိုၵ်းဢမ်ႇလီၼႆၵေႃႈ ဢွၼ်ၵၼ်ယိုဝ်းလႄႈ ပေႃးၶႂ်ႈႁႂ်ႈလီ ႁႅင်းလႄႈ ၶူဝ်းၶဵဝ်သမ်ႉယိုဝ်းမၢၼ်ႈ ႁႅင်းလႄႈ ၶူဝ်းၶဵဝ်သမ်ႉယိုဝ်းမၢၼ်ႈ။ ပေႃးဝႃႈ NCA ဢမ်ႇလီၼႆ ၶူဝ်းၶဵဝ်ၼႆႉ လူဝ်ႇဢွၼ်ပိူၼ်ႈယိုဝ်းမၢၼ်ႈၼေႃႈ ဝႃႉၶဝ် မိူင်းလႃးၶဝ် ၵူႈတီႈၵူႈတၢင်း ၵူႈမူႇၵူႈၸုမ်းၼႆႉ။ ၵေႃႉဢၼ်ဝႃႈ NCA ဢမ်ႇလီၼႆၼႆႉ ႁႂ်ႈမႃးလၢတ်ႈတီႈၶႃႈၼႆႉ ၶႃႈတေထၢမ်တူၺ်းဝႃႈ NCA ၼႆႉ မၼ်းလီၵႃႈလႂ်ၼႆၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ပိူၼ်ႈၵိုတ်းတိုၵ်းမၢၼ်ႈၼႆႉ လီတႄႉလီဝႃႈဝႃႈ ပိူၼ်ႈၵေႃႈလႆႈသၢင်ႈဢဵၼ်သၢင်ႈႁႅင်းပိူၼ်ႈ ယဝ်ႉၵေႃႈ ပိူၼ်ႈၵေႃႈတေလႆႈ လုၵ်ႈၼွင်ႉတပႄးပိူၼ်ႈၵေႃႈ တေဢမ်ႇလႆႈၵႂႃႇတၢႆၼႂ်းပၢင်တိုၵ်း။ ပိူၼ်ႈၵေႃႈမီးဝေးလႃးႁႃၶဝ်ႈႁႃငိုၼ်း သၢင်ႈဢဵၼ်သၢင်ႈႁႅင်း ၼင်ႇႁိုဝ်တပ်ႉသိုၵ်းႁဝ်းတေၵႅၼ်ႇၶႅင်မၼ်ႈၵိုမ်းၼၼ်ႉၼႃႇ။ ပေႃးႁဝ်းၺႃးပၢင်တိုၵ်းၵႂႃႇ ဝၼ်းဝၼ်းၶိုၼ်းၶိုၼ်းၼႆ ႁဝ်းဢမ်ႇမီးဝေးလႃး ဢမ်ႇမီးၶၢဝ်းယၢမ်းတႃႇတေသၢင်ႈဢဵၼ်သၢင်ႈႁႅင်းၶႃႈၼႃႇ။ ထႅင်ႈလွင်ႈၼိုင်ႈၵေႃႈ တၢင်းမိူင်းထႆးပိူၼ်ႈပၼ်ႁႅင်းလွင်ႈတိုၵ်းၵၼ်ယိုဝ်းၵၼ် ပိူၼ်ႈပၼ်ႁႅင်းလွင်ႈဢုပ်ႇၵၼ် ဢူဝ်းၵၼ် ႁႂ်ႈဢဝ်လွၵ်းလၢႆးၵတ်းယဵၼ် ႁႂ်ႈဢုပ်ႇၵၼ်။ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉ ပေႃးထႆးၶႂ်ႈမၢင်ႉႁဝ်းပေႃးၼႆၸိုင် လႅဝ်ၽႅဝ်တင်းမိူင်းၵေႃႈလႆႈၶႃႈ။ ႁႅင်းလႄႈဝႃႈၼၼ်ၼႃႇ ၼႂ်းၵမ်ႇပူးၶျႃးၶဝ်ၼႆႉ ၶဝ်မီးၵွင်ႈယိုဝ်းႁိူဝ်းမိၼ် မိူၼ်သိုၵ်းၸၢဝ်းၶိူဝ်း တၢင်းမိူင်းတႆးပွတ်းႁွင်ႇလီလီဢႃႉ မိူၼ်ဝႃႉၶဝ် ပလွင်ၶဝ် ၵူဝ်းၵၢင်ႉၶဝ် ၶၢင်ၶဝ်ၼၼ်ႉၼႃႇ။ မၢၼ်ႈၶႂ်ႈဢဝ်ႁိူဝ်းမိၼ်မႃးယွၼ်ႇသႂ်ႇၶႆႇၶဝ် ဝၼ်းလႂ်ၵေႃႈ လႆႈၵူႈမွင်း 24 ၸူဝ်ႈမွင်းႁႃႉ။ ၵမ်ႇပူးၶျႃးၼႆႉၵေႃႈ ၶဝ်ပႆႇမီးၵွင်ႈၵၢင်ႇ ဢၼ်တႃႇတေယိုဝ်းႁိူဝ်းမိၼ်ၶႃႈ။ ဢၢႆႇရွၼ်ႇတူမ်း ဢၼ်ဝၢင်းဝႆႉၵႆၵႆ ၶဝ်မီးငိုၼ်းသိုဝ်ႉမၼ်း။ ဢၼ်တီႈသိုၵ်းထႆးၶဝ် F-16 ၵေႃႈ ႁၢမ်းမၼ်းတပ်ႉၵမ်ႇပူးၶျႃး လၢပ်ႈၶႃႈပဵၼ်ၼႃႈၵွင် ၸိူင်ႉၼႆ ၶဝ်ၸမ်ယိုဝ်းတူၵ်းလႆႈႁေလမ်းၼၼ်ႉၼႃႇ။ ပေႃးဝႃႈၶဝ်မီးဢၼ်ၵွင်ႈယိုဝ်းႁိူဝ်းမိၼ်တႄႉၼႆႉ ၶဝ်တေဢမ်ႇပၼ်ႁိူဝ်းမိၼ်သိုၵ်းထႆးၼႆႉ လႅၼ်ႈၶဝ်ႈၼႃႈၼၼ်ႉၽႃႉၶဝ် မိူၼ်ၸိူင်ႉၼင်ႇ တၢင်းမိူင်းယူႇၶရဵၼ်းၼႃႇ။ မိူင်းယူႇၶရဵၼ်း မိူဝ်ႈလဵဝ်ၼႆႉ ၶဝ်မီးဢၼ်ၵွင်ႈယိုဝ်းႁိူဝ်းမိၼ်ၶႃႈလူး။ ႁိူဝ်းမိၼ်ရတ်ႉသျႃးၼႆႉ ၸမ်ႁတ်းမိၼ်ၶဝ်ႈမႃးၼႃႇ မိူဝ်ႈလဵဝ်။ ဢမေႇရိၵၢၼ်ႇသူင်ႇပၼ်ၶဝ်ႁေၵေႃႈ တၢင်းယူးရူပ်ႉသူင်ႇပၼ်ၶဝ်ႁေၼႆၵေႃႈ ႁိူဝ်းမိၼ်ရတ်ႉသျႃးၶဝ်ႈမႃးလမ်းလႂ်ၵေႃႈ တူၵ်းလမ်းၼၼ်ႉၶႃႈ။ ၵမ်ႇပူးၶျႃးမၼ်းမီး ပေႃးဝႃႈထႆးၶႂ်ႈႁၢႆႉတႄႉတႄႉၼႆ ႁၢမ်းပၼ်မိူင်းၵမ်ႇပူးၶျႃး လၢပ်ႈၶႃႈပဵၼ်ၼႃႈၵွင်ၵေႃႈလႆႈ ၵႂႃႇယွၼ်ႇသႂ်ႇၶႆႇတီႈႁိူၼ်းႁုၼ်းသဵၼ်းၵမ်းလဵဝ်ၵေႃႈလႆႈၶႃႈ။ ပေႃးထႆးၶဝ်ၶႂ်ႈႁဵတ်း ၵူၺ်းၵႃႈထႆးၼႆႉ ပိူၼ်ႈတူၺ်းႁၼ်ထိုင်ၼႃႈတႃၵူၼ်းဝၢၼ်ႈၵူၼ်းမိူင်း ၵူဝ်မၼ်းမီးပၢင်တိုၵ်း ၵူဝ်ၵူၼ်းမိူင်းလႆႈတုၵ်ႉၶ လႆႈၶၢၼ်ၸႂ် လႆႈပၢႆႈၶႃႁၵ်းၶႃပုတ်းၼႆ ထႆးၶဝ်ၼႆႉ ပိူၼ်ႈၵႂႃႇလိူၵ်ႈယိုဝ်းတီႈၵွင်တပ်ႉ ႁႂ်ႈပိူၼ်ႈယိုဝ်းၶဝ်ႈၵႂႃႇၼႂ်းဝၢၼ်ႈၼႂ်းဝဵင်း မိူၼ်ၶမဵၼ်ၶဝ်ၼၼ်ႉၼႃႇ။ ၶမဵၼ်ၶဝ်ၼႆႉ ယိုဝ်းၶဝ်ႈမႃးၼႂ်းပမ်ႉၼမ်ႉမၼ်းဝႃႈ ယိုဝ်းမႃးတၢင်းၸႄႈဝဵင်းဝႃႈ ၼႂ်းဝၢၼ်ႈၵူၼ်းႁိူၼ်းၵူၼ်းၼႃႇ ႁဵတ်းႁႂ်ႈၵူၼ်းမိူင်းတၢႆ ႁမ်ႉမႃးၺႃးသိုၵ်းၼၼ်ႉၼႃႇ။ သိုၵ်းထႆးၶဝ်ၼႆႉ ပိူၼ်ႈလိူၵ်ႈၵႂႃႇယိုဝ်းတီႈၵွင်တပ်ႉၶဝ်ၵူၺ်းၼႃႇ။ မိူၼ်ၸိူင်ႉၼင်ႇ ၽူးမၢၵ်ႇၶိူဝ်ဝႃႈၵေႃႈလႆႈၵေႃႈလီ ပိူၼ်ႈၵေႃႈယိုတ်းလႆႈပဵၼ် 11 တီႈၶႃႈၼႃႇ သိုၵ်းထႆးၼႆႉ။ ပိူၼ်ႈပၼ်ႁႅင်းလွင်ႈတိုၵ်းယိုဝ်းၵၼ်ၶႃႈ တၢင်းမိူင်းထႆး ပိူၼ်ႈပၼ်ႁႅင်းလွင်ႈငမ်းယဵၼ် လွင်ႈၵၢၼ်ၵႃႉၵၢၼ်ၶၢႆ ၼင်ႇႁိုဝ်မၼ်းတေမုၼ်းလႅင်းၶိုၼ်ႈယႂ်ႇ ၼင်ႇႁိုဝ်ပေႃႈမႄႈၵူၼ်းမိူင်းပိူၼ်ႈပေႃးတေလႆႈႁဵတ်းၵၢၼ်ၵႃႉၵၢၼ်ၶၢႆ ႁႃလဵင်ႉတွင်ႉလဵင်ႉသၢႆၸႂ် ႁႂ်ႈမီးၸီးဝိတ်းတီႈလီၶိုၼ်ႈ ဢၼ်ထႆးၶဝ်ဝႃႈၶႃႈၼႃႇ။ ပိူၼ်ႈပၼ်ႁႅင်းၸိူဝ်းၼႆႉၶႃႈ လွင်ႈတိုၵ်းသိုၵ်းသိူဝ်ၼႆႉ ပိူၼ်ႈပၼ်ႁႅင်း။ ပေႃးဝႃႈ NCA ဢမ်ႇလီၼႆ ႁႅင်းလႄႈ ဝႃႉၶဝ်ဢမ်ႇယိုဝ်းဢႃႈ၊ ၸွမ်းလႅၼ်လိၼ်တႆးထႆးၼႆႉ ဝႃႉၼမ်ၼႆႉ ၼမ်ဝႃႈ ဢမ်ႇယိုဝ်းမၢၼ်ႈလႃႈဢေႈ ၼႃႈ။ ပေႃးဝႃႈ NCA ဢမ်ႇလီၼႆ ဝၢၼ်ႈႁႆးဝႃႈ လွႆတႆးလႅင်းၼႆႉ ၵႂႃႇလူင်းလၢႆးမိုဝ်း NCA ဢမ်ႇလီဢိူဝ်ႈၼႆ ဝၢၼ်ႈႁႆးသမ်ႉ ဢမ်ႇဢွၼ်ပိူၼ်ႈယိုဝ်းမၢၼ်ႈလႃႈဢေႈ။ လွင်ႈၵိုတ်းတိုၵ်းၼႆႉ ဢမ်ႇလီၵေႃႈ သူၸဝ်ႈသမ်ႉ ဢမ်ႇဢွၼ်ပိူၼ်ႈယိုဝ်းမၢၼ်ႈၼႃႈ။ ၶၼၢတ်ႇတႆးၵေႃႉသူ ပလွင်ဝႃႈ ၵူဝ်းၵၢင်ႉဝႃႈ ၶၢင်ဝႃႈ ပိူၼ်ႈပေႃးယိုဝ်းမၢၼ်ႈ ပေႃးႁွပ်ႈႁူဝ်ၼႆ သူၸမ်ယိုဝ်းၸွႆႈပိူၼ်ႈလႃႈဢေႈ။ သူဝႃႈ ဢူၺ်းလီ ဢူၺ်းလီ ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်းၼႆႉ ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်း ဢၼ်ယိုဝ်းမၢၼ်ႈမီးသီႇၸုမ်း ဢၼ်ယိုဝ်းမၢၼ်ႈမီးသၢမ်ၸုမ်းၼႃႈ။ မီးၽႂ်လၢႆလၢႆဝႃႉၶႃႈၼေႃႈ၊ SSPP မိူင်းလႃး၊ ပလွင်၊ ၵူဝ်းၵၢင်ႉ၊ ၶၢင်၊ ရၶႅင်ႇ AA။ ဢၼ်ယိုဝ်းမၢၼ်ႈၼႆႉ မီးသီႇၸုမ်းၼႆႉ ပဵၼ် ၶၢင်၊ ပလွင်၊ ၵူဝ်းၵၢင်ႉ၊ ရၶႅင်ႇ AA သီႇၸုမ်းၼႆႉ ယိုဝ်းမၢၼ်ႈ။ ၵမ်းၼႆႉ ဢၼ်ဢမ်ႇယိုဝ်းမၢၼ်ႈၼႆႉသမ်ႉ ဝႃႉ SSPP မိူင်းလႃး သၢမ်ၸုမ်းၼႆႉသမ်ႉ ယိုဝ်းမၢၼ်ႈၼႃႈ။ ပေႃးသူဝႃႈ NCA ဢမ်ႇလီ NCA ဢမ်ႇလီဢႃႈ သူတင်းၸဵတ်းၸုမ်း လူဝ်ႇဢွၼ်ၵၼ်ယိုဝ်းမၢၼ်ႈမူတ်းမူတ်းဢိူဝ်ႈ။ ၼႆႉသမ်ႉယိုဝ်းၼႃႇ ၵမ်းလိုၼ်းသုတ်းမႃး ၶႄႇယိုတ်းပႅတ်ႈငိုၼ်းဝႃႉၶဝ် ၵူႈၸိူဝ်ႉၵူႈမဵဝ်းႁေ ဝႃႉၵေႃႈ ဢမ်ႇမီးငိုၼ်းတႃႇတေၸွႆႈထႅမ်ၶူဝ်းၶဵဝ် ဢမ်ႇမီးငိုၼ်းတႃႇတေၸွႆႈထႅမ်ပလွင် ဢမ်ႇမီးငိုၼ်းၸွႆႈထႅမ်ၵူဝ်းၵၢင်ႉၼႆ ႁွင်ႉၵႂႃႇပၢင်သၢင်းပုၼ်ႉႁေ လွင်ႈတႃႇတေၸွႆႈထႅမ်သၢမ်ၸုမ်းၼႆႉ ႁဝ်းၵိုတ်းၸိုဝ်ႈၸဝ်ႈၼႆ ၵမ်ႈၽွင်ႈၵေႃႈယုမ်ႇ ၵမ်ႈၽွင်ႈၵေႃႈဢမ်ႇယုမ်ႇၵေႃႈမီးၶႃႈၼႃႈ။ ၶႃႈဢၢၼ်ႇတူၺ်းၼႂ်းၶွမ်းမႅၼ်ႉၶႃႈ ၵမ်ႈၽွင်ႈပိူၼ်ႈဝႃႈ ၶဝ်ႁဵတ်းလွင်ႈၽၢမ်းတႃၵူၺ်း ၶဝ်တိုၼ်းလင်ၼမ်ႉယွၵ်းမိုဝ်းၵၼ်ယူႇၼႆၵေႃႈ သမ်ႉဝႃႈၼႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉ ပိၵ်ႉပႅတ်ႈပၢႆးမၢၵ်ႈမီးၶွင်ဝႃႉ ၶႄႇၼႆႉ ယိုတ်းပႅတ်ႈငိုၼ်းၶွင်ဝႃႉ တီႈလိၼ်ၶွင်ဝႃႉ ဢၼ်သိုဝ်ႉဝႆႉၼႂ်းမိူင်းယူႇၼၢၼ်ႇ ၸိူဝ်းၼၼ်ႉၶႃႈၼေႃႈ၊ ၼႂ်းမိူင်းၶႄႇၸိူဝ်းၼႆႉ။ ယွၼ်ႉပိူဝ်ႈဝႃႈ ၶႄႇၼႆႉ ပၼ်ႁႅင်းဝႃႉႁေၵေႃႈ ၵမ်းၼႆႉ ဝႃႉမီးငိုၼ်းႁေ လၵ်ႉၸွႆႈၶဝ်ၸိူဝ်းၼႆႉႁေ ယိုဝ်းမၢၼ်ႈ မၢၼ်ႈၵေႃႈ ၵၢၼ်ႉတိၵ်းတိၵ်းၵေႃႈ ၵမ်းၼႆႉ ၶူဝ်းၶွင်ၵေႃႈ ဢမ်ႇၸၢင်ႈတေႃႉတၢင်ႇၶဝ်ႈၶၢႆၼႂ်းမိူင်းၶႄႇ သဵၼ်ႈတၢင်းၵႃးၸိူဝ်းၼႆႉ ၶၢတ်ႇပႅတ်ႈမူတ်းယဝ်ႉၶႃႈၼႃႈ။ ႁဵတ်းႁႂ်ႈပၢႆးမၢၵ်ႈမီးၶွင်ၶႄႇၼႆႉ တူၵ်းၸွမ်းၶႃႈၼႃႈ။ ၵမ်းၼႆႉ ၶႄႇၼႆႉ ၶိုၼ်းမႃးပၼ်ႁႅင်းမၢၼ်ႈယိုဝ်းၶဝ်။ ဢဝ်မၢၼ်ႈဢုပ်ႉၼႆႉ လီသေၸၢဝ်းၶိူဝ်းဢုပ်ႉ ၶႄႇႁၼ်ထိုင်တူဝ်ၼႆႉ ပၼ်ႁႅင်းမၢၼ်ႈ ယဝ်ႉၵေႃႈ မၢၼ်ႈတႃႇပၼ်ပလွင်ၶဝ်ၸိူဝ်းၼႆႉ သုမ်းၵႂႃႇမူတ်းယဝ်ႉၶႃႈ မိူဝ်ႈလဵဝ်ၼႆႉၶႃႈၼႃႈ။ မၼ်းပဵၼ်ၸိူင်ႉၼႆ ၽိူဝ်ႇဝႃႈသုမ်းၸိူင်ႉၼႆၼႆၼႆႉ တႃႇဢမ်ႇယိုဝ်းမၢၼ်ႈႁေၵေႃႈ လီၵမ်းၶႃႈၼႃႈ။ ဝၢၼ်ႈၵူၼ်းႁိူၼ်းၵူၼ်းၵေႃႈ တေဢမ်ႇလႆႈႁၢမ်း တေဢမ်ႇလႆႈပၢႆႈ။ ဝၢၼ်ႈၵူၼ်းႁိူၼ်းၵူၼ်းၵေႃႈ တေဢမ်ႇလႆႈႁၢမ်း တေဢမ်ႇလႆႈပၢႆႈ။ သုမ်းမူတ်းႁဵတ်းၼႆဝႃႈ။ ၵမ်းၼႆႉ သုမ်းသိုၵ်းဢႃႈ ၵမ်းလိုၼ်းသုတ်းမႃး မၢၼ်ႈၼႆႉ တေႁုပ်ႈသိမ်းမူတ်းဢႃႈ ဢၼ်တီႈပလွင် TNLA ၶဝ်ယိပ်းဝႆႉ ယိုတ်းဝႆႉ 12 ၸႄႈဝဵင်းၼႆႉ တိုၼ်းတေလႆႈသုမ်းမူတ်း။ ၶႃႈဝႃႈတႄႉ တိုၼ်းတေသုမ်းဢမ်ႇႁၢင်ႉ မိူင်းၵုတ်ႈမိူင်းမိတ်ႈၸိူဝ်းၼႆႉ သုမ်းဢမ်ႇႁၢင်ႉ။ ပေႃးသုမ်းယဝ်ႉ သမ်ႉတေလႆႈၼႃႇလိူဝ်သေၵဝ်ႇထႅင်ႈ။ မၢၼ်ႈတေၸွမ်းၵႂၢတ်ႇလၢင်ႉၶဝ် မၢၼ်ႈတေထၢမ်ၶဝ်ဝႃႈ မီးၸွၵ်းလႂ်ႁူးလႂ် ပေႃးႁၼ်သိုၵ်းပလွင် TNLA ၼႆ လၢတ်ႈႁဝ်းၼႃႈ တေၵႂႃႇၵႂၢတ်ႇလၢင်ႉပႅတ်ႈ ၽဵဝ်ႈပႅတ်ႈၼႆ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၶုၼ်သႃႇ မိူဝ်ႈပၢၼ်ၶုၼ်သႃႇ ပေႃးမၢၼ်ႈၶဝ်ႈဝၢၼ်ႈႁဝ်းမႃးၼႆ မႃးထၢမ်လွၼ်ႉထၢမ်ၵူၼ်းလူင်ၼႆ ပေႃႈမႄႈႁဝ်း ပေႃးလႆႈလၢတ်ႈႁဝ်းဝႆႉ ပေႃးမၢၼ်ႈမႃးထၢမ်ဝႃႈ ၸွင်ႇႁၼ်ၵူၼ်းထိူၼ်ႇၼႆ ဢမ်ႇႁၼ်ၼႆၼႃႇ ဢမ်ႇႁူႉၸၵ်း ဢမ်ႇႁၼ်ၼႆ ဝႃႈၼႆ တိၵ်းတိၵ်းၼႃႇၼႆ ပေႃႈမႄႈႁဝ်း ပေႃးလႆႈသွၼ်ဝႆႉ ဝႃႈၼႆဢႃႈ။ ထႅင်ႈဢိတ်းမႃး မၢၼ်ႈလႆႈၵႂၢတ်ႇလၢင်ႉ TNLA ၶဝ်ၼႆႉ ၶဝ်ႈဝၢၼ်ႈပလွင်ၶဝ်မႃးၼႆႉ ၶဝ်ႈဝၢၼ်ႈတႆးမႃးၼႆႉ ၸွင်ႇႁၼ်သိုၵ်း TNLA ၼႆ တေလႆႈဝႃႈၼႆဢႃႈ။ ပေႃးၽႂ်ႁၼ်ၼႆၵေႃႈ ၵႂႃႇသူင်ႇႁဝ်းလႄႈ မီးၵႃႈလႂ်ၼႆ ပေႃးၵႂႃႇသူင်ႇ ပေႃးဢမ်ႇယၢမ်ႈ တေလႆႈၺႃးၶွၼ်ႉမၢၼ်ႈႁင်းၼႆၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ တႃႇဢမ်ႇယိုဝ်းမၢၼ်ႈႁေၵေႃႈ လီၵမ်းၼေႃႈ၊ ယူႇၵႂႃႇၸွမ်းၵၼ် ၵတ်းၵတ်းယဵၼ်ယဵၼ်လီ ၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆႁေၼႆၵေႃႈ ယူႇလူမ်ယူႇလၢမ်းၵႂႃႇၸွမ်းၵၼ်ႁဵတ်းၼၼ်ၼေႃႈ။ ၸုမ်းယိပ်းၵွင်ႈၵၢင်ႇၼေႃႈၼႃႇ။ ပေႃးတေယိုဝ်းၵၼ်တႄႉတႄႉၵေႃႈ မၼ်းသမ်ႉပေႉတႄႉတႄႉၼႃႇ။ တူၺ်းလႄႈ ၸုမ်းယိပ်းၵွင်ႈၵၢင်ႇ ဝဵင်းၼမ်ႉၸၢင်ၼႆႉ မီးပဵၼ်လၢႆၸုမ်းဢႃႈ ၼမ်တႄႉၼမ်ဝႃႈ။ ၶၼၢတ်ႈပျီႇတုၸိတ်ႉၼႆႉ မိူၼ်ၸိူင်ႉၼင်ႇ ပျီႇတုၸိတ်ႉမၢၵ်ႇၵႅင်း၊ ပျီႇတုၸိတ်ႉၼႃးယၢႆး၊ ပျီႇတုၸိတ်ႉဢႅတ်ႉသၢမ်တူဝ် ၶႃႈၼေႃႈ။ မိူၼ်ၸိူင်ႉၼင်ႇ ၶူဝ်းလၢႆးၵေႃႈမီးၶႃႈၼေႃႈ။ မီးပဵၼ်လၢႆၸုမ်းဢႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းၼႃႈတီႈၼမ်ႉၸၢင် မိူင်းတႆးပွတ်းၸၢၼ်းၼႆႉ မၢၼ်ႈၵေႃႈမီး။ ၶဝ်ၸမ်ယိုဝ်းၵၼ်ၼႃႇ ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃး ႁဵတ်းၼၼ် ၵဝ်ႁၼ်မႂ်း မႂ်းႁၼ်ၵဝ် ႁဵတ်းၼႆ ၶဝ်ၸမ်ၽိတ်းၵၼ်ၼႃႇ မၼ်းၸၢင်ႈပဵၼ်ႁိုင်လႃႇ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉၵေႃႈ မီးသိုၵ်းပလွင်ၵေႃႈမီး၊ ၶူဝ်းလၢႆးၵေႃႈမီး၊ ၶူဝ်းၶဵဝ်ၵေႃႈမီး၊ ၵူဝ်းၵၢင်ႉၵေႃႈမီး၊ ၶၢင်ၵေႃႈမီးၼႆႉ ပေႃးဢမ်ႇၶႅၼ်ႇၼႃႈတီႈၵၼ် ႁႂ်ႈယူႇၵႂႃႇၸွမ်းၵၼ် ႁဵတ်းၼၼ်ၵေႃႈ မၼ်းၸၢင်ႈပဵၼ်ႁိုင်လႃႇ။ တႄႇဝႃႈ ဢၼ်ၼႃႇၵေႃႈ တေၼႃႇၵူၼ်းမိူင်းဢႃႈ။ ၵမ်းၵမ်းဝႃႈ ၸုမ်းၼၼ်ႉမႃးယွၼ်းၶဝ်ႈယွၼ်းငိုၼ်းဝႃႈ၊ ၸုမ်းၼႆႉမႃးယွၼ်းၶဝ်ႈယွၼ်းငိုၼ်းဝႃႈ၊ တေလႆႈသႂ်ႇႁႃမႃႇပႃးႁႃၵၢၼ်း ဢၼ်ဝႃႈၼၼ်ႉ မိူၼ်ၸိူင်ႉၸဝ်ႈႁၢၼ်တၢၼ်းဢွင်ႇဝႃႈၼၼ်ႉၼႃႇ။ ၶူဝ်းလၢႆးမႃးၼႆႉ မၼ်းလီ ၼႃႈတီႈထပ်းသွၼ်ႉၼႃႇ။ ၵူၼ်းမိူင်းၼႆႉ လႆႈသႂ်ႇလၢႆမႃႇပႃးလၢႆၵၢၼ်းၼႆႉ မိူဝ်ႈလဵဝ်ပဵၼ်ႁိုဝ် ပဵၼ်ႁိုဝ်။ ၶႂ်ႈထၢမ်ၶိုၼ်း ၸဝ်ႈႁၢၼ်တၢၼ်းဢွင်ႇ၊ ၶႂ်ႈထၢမ်ၶိုၼ်း ၸဝ်ႈပၢင်ၾႃႉ ၸဝ်ႈသိူဝ်ထႅၼ်းႁဝ်း၊ မိူင်းတႆးပွတ်းႁွင်ႇ လႆႈပႃးလၢႆၵၢၼ်းၶႃႈ ၸဝ်ႈႁဝ်းၼႆ ၶႂ်ႈထၢမ်ဢေႃႈၶႃႈၼႃႇ။ ဢၼ်လႆႈသႂ်ႇၼႆႉ မီးၵၢၼ်းၶႃႈ မိူဝ်ႈလဵဝ်ၼႆႉ လွတ်ႈယဝ်ႉဝႃႈ မိူင်းတႆးပွတ်းႁွင်ႇ။ ၵၢၼ်းဢၼ်လႂ်ဢႃႈၼႆႉ ၵၢၼ်းၶူဝ်းၶဵဝ် ၶူဝ်းၶဵဝ်ပိူၼ်ႈပၼ်ယူႇလူး၊ ပလွင်ပၼ်ယူႇလူး၊ ဢမ်ႇလႆႈသႂ်ႇဢဝ်ၼႃႇ မိူင်းမူႇၸေႊ ၼမ်ႉၶမ်းၼႆႉ။ ဝႃႈလႄႈၵေႃႈ မိူဝ်ႈလဵဝ် ပလွင်ႁဝ်း လိူမ်ႈၵၢၼ်းဢဝ် လိူမ်ႈၸိုမ်းၶဝ်မိူဝ်းၶိုၼ်းဢဝ်ႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ မၼ်းပဵၼ်ၼႆၶႃႈ။ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းႁဝ်းၵေႃႈ မိူဝ်ႈလဵဝ်ၼႆႉ ပလွင်ၶဝ်ၵေႃႈ လိူမ်ႈၵၢၼ်းမၢၼ်ႈၵႂႃႇတိၵ်းတိၵ်းၵေႃႈ သိုၵ်းယၢင်းၶဝ် သိုၵ်းလၢႆမူႇလၢႆၸုမ်းၼႆႉ လိူမ်ႈၵၢၼ်းမၢၼ်ႈတိၵ်းတိၵ်းၵေႃႈဝႃႈ မႃးၵေႃႈ ပိူဝ်ႈဝႃႈ ၶႄႇၼႆႉ ပၼ်ႁႅင်းမၢၼ်ႈတိၵ်းတိၵ်းၶႃႈၼႃႇ မိူဝ်ႈလဵဝ်ၼႆႉ။ ၸဵမ်ၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်း ၼမ်ႉမၼ်း ႁိူဝ်းမိၼ် ၵူႈၸိူဝ်ႉၵူႈမဵဝ်း တင်းမိူင်းၶႄႇ ၶၢႆပၼ်ၶဝ်တိၵ်းတိၵ်းၶႃႈၼႃႇ။ ၵမ်းၼႆႉ မၢၼ်ႈၼႆႉ တေၵႂၢတ်ႇလၢင်ႉၶိုၼ်းမူတ်းမူတ်းဢႃႈ ၸုမ်းယိပ်းၵွင်ႈၵၢင်ႇ ဢၼ်တီႈၶတ်းၶႂၢင်မၢၼ်ႈၼၼ်ႉၼႆႉၼႃႇ။ ၵမ်းၼႆႉ ႁမ်ႉ မိၼ်းဢွင်ႇလၢႆႇ ႁမ်ႉႁဵတ်းပွႆးၶွပ်ႈၶူပ်ႇ 10 ပီ NCA ၶႃႈလူးၼႆႉ။ မိူဝ်ႈပူၼ်ႉမႃး ဢမ်ႇႁိုင်ၼႆႉ ႁွင်ႉၸုမ်းလူင်းလၢႆးမိုဝ်း NCA 10 ၸုမ်းၼႆႉ ၵႂႃႇၶိုၼ်ႈပၢင်ၵုမ်ၵၼ် ၼေႇပျီႇတေႃႇ ဝႃႈ ၽႂ်ၶတ်းၶႂၢင် NCA ၼႆၵေႃႈ တေၵႂၢတ်ႇလၢင်ႉပႅတ်ႈၼႆလူး။ ဢေႃႈၶႃႈ လွင်ႈထတ်းသၢင်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵေႃႈ တေဝႆႉမွၵ်ႈၵၼ်ၼႆႉၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵႆႉၺႃးမႃးၺႃးၵၼ်ထႅင်ႈ။